ဢႃႈပုမ်ႇၼၢင်းမႃၶၢဝ် ၼၢၼ်းႁိုင်မႃးၼႃႇယဝ်ႉၼၼ်ႉ လႆႈမီးယိင်းမႄႈမၢႆႈၵေႃႉၼိုင်ႈ ၸႂ်ႉၸၢတ်ႈပၢၼ်ယူႇၸမ်ႁိမ်းပႃႇထိူၼ်ႇပႃႇၶိူဝ်း။ ယိင်းမႄႈမၢႆႈမီးဝႆႉလုၵ်ႈယိင်းဢွၼ်ႇသွင်ၵေႃႉ။ ၸၼ်ႉထၢၼ်ႈၼႃႈႁိူၼ်းမႄႈမၢႆႈၶဝ်ၼႆႉ သမ်ႉပဵၼ်ဝႆႉၵူၼ်းၵွတ်ႇၵူၼ်းၽၢၼ်ဢွၼ်ႇၵူၺ်းလႄႈ ထိုင်တေၽၢၼ် ယိင်းမႄႈမၢႆႈၵေႃႉၼႆႉၵေႃႈ တင်ႈၸႂ်ယိူၼ်ႉၵၼ်ႈ ၶတ်းႁႅင်းလဵင်ႉလူလုၵ်ႈယိင်းဢွၼ်ႇမၼ်းတင်းသွင်မႃး။ ယူႇမႃးဝၼ်းၼိုင်ႈ ယိင်းမႄႈမၢႆႈလႆႈၶဝ်ႈထိူၼ်ႇၶဝ်ႈၶိူဝ်း ၵႂႃႇႁႃၽၵ်းႁႃၶႄႇႁႃၽိုၼ်း။ ဝၼ်းၼၼ်ႉ မၼ်းၼၢင်းသမ်ႉၵၢမ်ႇႁၢႆႉၼႃႇ မၼ်းၼၢင်းလႆႈထုၵ်ႇငူးသၵ်းသေ လႆႈသဵင်ႈၸႂ်ၵႂႃႇတီႈၼႂ်းပႃႇထိူၼ်ႇၼၼ်ႉပႅတ်ႈ။ လုၵ်ႈယိင်းဢွၼ်ႇမၼ်းတင်းသွင် ဢၼ်မွင်းပႂ်ႉမႄႈၶဝ်ယူႇတီႈႁိူၼ်းၼၼ်ႉ ယွၼ်ႉဢမ်ႇႁၼ်မႄႈၶဝ်ပွၵ်ႈမႃးႁိူၼ်းလႄႈ ၸင်ႇၸူဝ်းဢွၼ်ၵၼ်ၵႂႃႇႁႃမႄႈၶဝ်ၼႂ်းပႃႇထိူၼ်ႇၼၼ်ႉယူႇယဝ်ႉ။ လိုၼ်းသုတ်း ဢွၼ်ႇယိင်းတင်းသွင်ၵေႃႈ လႆႈထူပ်းႁၼ်ၶၢပ်ႈတူဝ်မႄႈၶဝ် ဢၼ်ၼွၼ်းတၢႆယူႇၼႂ်းထိူၼ်ႇၼၼ်ႉ။ ဢွၼ်ႇယိင်းတင်းသွင် လႆႈႁွင်ႉႁႆႈတိူဝ်ႉၸႂ် ပဵၼ်ၼမ်ႉႁူၼမ်ႉတႃ ဢမ်ႇႁူႉဝႃႈမိူဝ်းၼႃႈၼၼ်ႉ တေယူႇၵႂႃႇၸိူင်ႉႁိုဝ်။ ဢွၼ်ႇယိင်းတင်းသွင် ၸင်ႇၸွႆႈၵၼ်ဢဝ်ၶၢပ်ႈတူဝ်ၵေႃႉပဵၼ်မႄႈမႃးတီႈမူႇဝၢၼ်ႈယဝ်ႉသေ ၸတ်းႁဵတ်းပၢင်မႃႇသႃႇၵႂႃႇယူႇယဝ်ႉ။ ဝၢႆးသေပၢင်မႃႇသႃႇယဝ်ႉၵႂႃႇလီငၢမ်း ယိင်းဢွၼ်ႇသွင်ၵေႃႉၵေႃႈ လႆႈဢဝ်လုပ်ႇမႄႈၶဝ်ၵႂႃႇၽင်ဝႆႉၼႂ်းလိၼ်တၢင်းတူၵ်းဝၢၼ်ႈၶဝ်ၼၼ်ႉ။ လူၺ်ႈတၢင်းႁၵ်ႉမႄႈဢၼ်မီးတေႃႇလုၵ်ႈ ထိုင်တူဝ်တေတၢႆၵႂႃႇယဝ်ႉၵေႃႈ ၸႂ်တိုၵ်ႉႁွႆႈတိတ်းၸပ်းပႅၼ်ႇလုၵ်ႈၼႃႇသေ ၸင်ႇလႆႈမႃးတၢႆၵိူတ်ႇပဵၼ်မႃတူဝ်ၼိုင်ႈ ဢၼ်မီးၶူၼ်ပဵၼ်သီၶၢဝ် ထူးသၢၼ်းလၢၵ်ႇလၢႆးဢမ်ႇမိူၼ်ပိူၼ်ႈ။ ၼၢင်းမႃၶၢဝ်တူဝ်ၼႆႉ လၢတ်ႈၵႂၢမ်းၵူၼ်းလႆႈသေဢမ်ႇၵႃး မၼ်းပၢႆတွင်းပႃးၸၢတ်ႈၵွၼ်ႇမၼ်းထႅင်ႈ။ မၼ်းလႆႈတွင်းဝႃႈ ၸၢတ်ႈၵွၼ်ႇပူၼ်ႉမႃးၼၼ်ႉ မၼ်းလႆႈပဵၼ်ယိင်းမႄႈမၢႆႈ ဢၼ်လဵင်ႉလုၵ်ႈယူႇသွင်ၵေႃႉၼႆယဝ်ႉ။ ၽႂ်ၽႂ်ၵေႃႈ ဢွၼ်ၵၼ်ႁွင်ႉမႃတူဝ်ၼၼ်ႉဝႃႈ ၼၢင်းမႃၶၢဝ်။ လူၺ်ႈၸႂ်ဢၼ်ဝူၼ်ႉထိုင်လုၵ်ႈသၢဝ်မၼ်းသေ မၼ်းၸင်ႇတိုင်ႇယွၼ်းသူးဝႃႈ ႁႂ်ႈမၼ်းၸဵဝ်းလႆႈထူပ်းႁၼ်လုၵ်ႈယိင်းတင်းသွင်သေၵမ်း။ လူၺ်ႈႁႅင်းၵုသူဝ်ႇၼၢင်းမႃၶၢဝ်ၼႆႉသေ ႁဵတ်းႁႂ်ႈမၼ်းႁူႉႁၼ်ဝႃႈ လုၵ်ႈယိင်းသၢဝ်မၼ်းတင်းသွင် တိုၵ်ႉမီးဢသၢၵ်ႈယူႇ။ လုၵ်ႈသၢဝ်ၵေႃႉယႂ်ႇမၼ်းၼၢင်းတႄႉ လႆႈတႄႇၼႃႈႁိူၼ်းၵႂႃႇၸွမ်းၸၢႆးမၢဝ်ႇသထေးၵေႃႉၼိုင်ႈတၢင်ႇမိူင်း။ ဢၼ်ပဵၼ်လုၵ်ႈသၢဝ်ၵေႃႉလဵၵ်ႉတႄႉ လႆႈတႄႇၼႃႈႁိူၼ်းၸွမ်းၸၢႆးမၢဝ်ႇၵူၼ်းသူၼ်ၵေႃႉၼိုင်ႈ ၼႂ်းမိူင်းဢၼ်ၼၢင်းမႃၶၢဝ်ယူႇၼႆႉ။ ၼၢင်းမႃၶၢဝ်လႆႈတႅပ်းတတ်းသဵၼ်ႈၸႂ် တေၵႂႃႇထူပ်းၼႃႈလုၵ်ႈသၢဝ်ၵေႃႉပဵၼ်ပီႈၼၢင်းၵွၼ်ႇ။ မိူဝ်ႈၵႂႃႇထိုင်ႁိူၼ်းလုၵ်ႈသၢဝ်ၵေႃႉယႂ်ႇ မိူဝ်ႈၼၢင်းမႃၶၢဝ်မႃးထိုင်တီႈလုၵ်ႈယိင်းမၼ်းယဝ်ႉ မၼ်းၵေႃႈသပ်းလႅင်းလၢတ်ႈၼႄလွင်ႈတၢင်းတင်းမူတ်း ဢၼ်လႆႈပဵၼ်မႃးၸိူဝ်းၼၼ်ႉ ၼႄလုၵ်ႈယိင်းၵေႃႉယႂ်ႇမၼ်း။ မိူဝ်ႈလုၵ်ႈသၢဝ်ၵေႃႉယႂ်ႇလႆႈထွမ်ႇတင်းမူတ်းယဝ်ႉ မၼ်းၼၢင်းၵေႃႈလႆႈယုမ်ႇသေဝႃႈ မႃၶၢဝ်ၼၼ်ႉပဵၼ်မႄႈမၼ်းၼၢင်း။ ၵူၺ်းၵႃႈ ၽၢႆႇၼွၵ်ႈတႄႉ မၼ်းၼၢင်းဢမ်ႇယွမ်းႁပ်ႉလႆႈ လွင်ႈမႄႈမၼ်းပဵၼ်ၼၢင်းမႃၶၢဝ်။ ယွၼ်ႉမၼ်းၼၢင်းဝူၼ်ႉဝႃႈ ပေႃးၽူဝ်မၼ်းၼၢင်းႁူႉဝႃႈ မႄႈမၼ်းပဵၼ်ၼၢင်းမႃၶၢဝ် ၽူဝ်မၼ်းတေဢမ်ႇယွမ်းႁပ်ႉလႆႈ။ လိူဝ်သေၼၼ်ႉဢမ်ႇၵႃး မၼ်းတင်းတေလႆႈၼႃႈတၢင်းဢၢႆ ၼႂ်းၵႄႈၵၢင်ၵူၼ်းတင်းၼမ်ထႅင်ႈ။ ၵမ်းၼၼ်ႉ မၼ်းၼၢင်းၵေႃႈယိပ်းဢဝ်မႆႉပွတ်းၼိုင်ႈ လိုပ်ႈလမ်းၼၢင်းမႃၶၢဝ်တူဝ်ၼၼ်ႉ ဢွၵ်ႇၵႂႃႇပႅတ်ႈၼႂ်းဝၢင်းႁိူၼ်း ၵွၼ်ႇၽူဝ်မၼ်းၼၢင်းၵႂႃႇႁဵတ်းၵၢၼ်သေ ပွၵ်ႈမႃးႁၼ်ဝႃႈၼႆ။ ၼၢင်းမႃၶၢဝ်ၵေႃႈ ၶတ်းၸႂ်သပ်းလႅင်းၼႄလုၵ်ႈယိင်းဝႃႈ လွင်ႈဢၼ်လၢတ်ႈမႃးၸိူဝ်းၼၼ်ႉ ပဵၼ်လွင်ႈတႄႉတင်းမူတ်း ဝႃႈၼၼ်ယူႇသေတႃႉ ၵေႃႉပဵၼ်လုၵ်ႈသၢဝ်ၵေႃႉယႂ်ႇၵေႃႈ ယင်းတိုၵ်ႉၸွမ်းပေႃႉထုပ်ႉႁႅမ် ၸွမ်းဢဝ်ၼမ်ႉလိူတ်ႇၼမ်ႉမႆႈ ႁၢတ်ႇသႂ်ႇၵေႃႉပဵၼ်ၼၢင်းမႃၶၢဝ်။ ၼၢင်းမႃၶၢဝ်ၵေႃႈ ၸင်ႇၶိုၼ်းသိုပ်ႇၶၢဝ်းတၢင်း မိူဝ်းႁႃၵေႃႉပဵၼ်လုၵ်ႈယိင်းၵေႃႉလဵၵ်ႉမၼ်း။ မိူဝ်ႈၼၢင်းမႃၶၢဝ်မႃးထိုင်တီႈႁိူၼ်းလုၵ်ႈယိင်းမၼ်းၵေႃႉၼၼ်ႉယဝ်ႉ ၼၢင်းမႃၶၢဝ်ပႆႇတၼ်းလႆႈလၢတ်ႈသင် ၵေႃႉပဵၼ်လုၵ်ႈယိင်း ၸင်ႇလႆႈႁၼ်ႁွႆးၸဵပ်းတီႈတူဝ်ၼၢင်းမႃၶၢဝ်သေ ၼႅတ်ႈဢဝ်ဢီႈယႃမႃးသႂ်ႇပၼ် လူၺ်ႈတီႈပႆႇႁူႉဝႃႈ ၼၢင်းမႃၶၢဝ်တူဝ်ၼၼ်ႉပဵၼ်မႄႈမၼ်းၼၢင်း။ မိူဝ်ႈၼၢင်းမႃၶၢဝ်လႆႈၶၢဝ်းယၢမ်းလီယဝ်ႉၵေႃႈ မၼ်းၸင်ႇၶႆႈၼႄလွင်ႈတၢင်းတင်းမူတ်း ၼႄလုၵ်ႈယိင်းၵေႃႉလဵၵ်ႉမၼ်းထွမ်ႇတင်းသဵင်ႈတင်းမူတ်း။ မိူဝ်ႈလုၵ်ႈသၢဝ်ၵေႃႉလဵၵ်ႉၼၼ်ႉလႆႈထွမ်ႇယဝ်ႉ မၼ်းၼၢင်းႁွင်ႉႁႆႈတိူဝ်ႉၸႂ်ၼႃႇ တီႈပီႈသၢဝ်မၼ်းၼၢင်းလႆႈႁဵတ်းတေႃႇတီႈၼိူဝ်မႄႈၶဝ်ၸိူင်ႉၼႆ။ လုၵ်ႈယိင်းမၼ်းၵေႃႈ ၸင်ႇလႆႈလၢတ်ႈတီႈၼၢင်းမႃၶၢဝ်ဝႃႈ မၼ်းတေၵေႃႉတူၺ်းထိုင်လုမ်းလႃးၼၢင်းမႃၶၢဝ်ၵႂႃႇၵူၺ်းဝႃႈၼႆ။ ၵူၺ်းၵႃႈ လူၺ်ႈတၢင်းၸဵပ်းဢၼ်ၼၢင်းမႃၶၢဝ်လႆႈထုၵ်ႇလုၵ်ႈယိင်းၵေႃႉယႂ်ႇမၼ်းပေႃႉႁႅမ်ၼၼ်ႉ ၸဵပ်းႁႅင်းၶၢၼ်ၸႂ်ၼႃႇလႄႈ ၼၢင်းမႃၶၢဝ်ၵေႃႈလႆႈတၢႆၵႂႃႇတေႃႇၼႃႈလုၵ်ႈယိင်းသၢဝ်ၵေႃႉလဵၵ်ႉမၼ်းယူႇယဝ်ႉ။ မိူဝ်ႈၼၢင်းမႃၶၢဝ်လႆႈတၢႆၵႂႃႇယဝ်ႉ လုၵ်ႈယိင်းမၼ်းၵေႃႈလႆႈၵဵပ်းဢဝ်လုပ်ႇမႃၶၢဝ်ၼၼ်ႉ မႃးသိမ်းဝႆႉၼႂ်းႁႆၶမ်းလုၵ်ႈၼိုင်ႈ ပိူဝ်ႈတႃႇတေပူႇၸေႃႇၼပ်ႉယမ် ၵုင်ႇမုၼ်ၵေႃႉပဵၼ်မႄႈ ဢၼ်လႆႈလဵင်ႉလူလုမ်းလႃးမႃးၸဵမ်မိူဝ်ႈၵေႃႉလဵၵ်ႉ။ ပေႃးထိုင်ဝၼ်းသိၼ်ဝၼ်းထမ်းမႃး မၼ်းၼၢင်းၼႆႉ တေၵႆႉၵႆႉဢဝ်ႁႆလုပ်ႇမႃၶၢဝ်ၼၼ်ႉ မႃးၸဵတ်ႉပၼ်ထူပၼ်ယူႇတႃႇသေႇ။ မီးယူႇဝၼ်း ဝၼ်းၼိုင်ႈ မိူဝ်ႈမၼ်းၼၢင်းပိုတ်ႇႁႆလုၵ်ႈၼၼ်ႉ ၸင်ႇလႆႈႁၼ်ၶမ်းတဵမ်ႁႆဝႆႉ။ မၼ်းၼၢင်းၵေႃႈ ၸူမ်းၸူမ်းသိူဝ်းသိူဝ်း တေဢဝ်ၼၼ်ႉမႃး ၼႃႈႁိူၼ်းၶႃၽူဝ်မေးၵေႃႈ မၢၵ်ႈမီးလီပဵၼ် ၶိုၼ်ႈယႂ်ႇမႃးတိၵ်းတိၵ်း။ ၸိုဝ်ႈသဵင်ၶႃၽူဝ်မေးၼႆႉ သမ်ႉပေႃးၵႂႃႇႁွတ်ႈထိုင်ႁူ ၵေႃႉပဵၼ်ပီႈၼၢင်း။ မိူဝ်ႈပီႈၼၢင်းဢွၵ်ႇၶၢဝ်းတၢင်းမႃးႁွတ်ႈထိုင်ႁိူၼ်း ၵေႃႉပဵၼ်ၼွင်ႉယိင်းယဝ်ႉ ၸင်ႇၸွပ်ႇထၢမ်လွင်ႈတၢင်းသဵင်ႈတင်းမူတ်း ဢၼ်ပဵၼ်မႃးတီႈၼွင်ႉယိင်းမၼ်း။ ၼွင်ႉယိင်းမၼ်းၵေႃႈ လူၺ်ႈတီႈပဵၼ်ၵူၼ်းသိုဝ်ႈယူဝ်းယဝ်ႉ ၸင်ႇလႆႈလၢတ်ႈၼႄပီႈၼၢင်းမၼ်း ငဝ်ႈတေႃႇထိုင်ပၢႆ။ မိူဝ်ႈပီႈသၢဝ်လႆႈႁူႉလွင်ႈတၢင်းယဝ်ႉ ၸင်ႇယွၼ်းႁိမ်ႁႆၶမ်းလုၵ်ႈၼၼ်ႉ မိူဝ်းဝႆႉပူႇၸေႃႇသေဝႃႈၼႆ။ ၼွင်ႉယိင်းမၼ်းၵေႃႈ ပၼ်လူၺ်ႈဢမ်ႇၶတ်းၶႂၢင်သင်။ မိူဝ်ႈပီႈသၢဝ်မၼ်းလႆႈၶူဝ်းဢၼ်ၶႂ်ႈလႆႈယဝ်ႉ ၸင်ႇလႆႈဢွၵ်ႇၶၢဝ်းတၢင်းပွၵ်ႈမႃးႁိူၼ်းၵမ်းလဵဝ်။ ပေႃးမၼ်းၼၢင်းထိုင်ႁိူၼ်းယဝ်ႉၵေႃႈ ၼႅတ်ႈဢဝ်ႁႆလုၵ်ႈၼၼ်ႉ ၵႂႃႇတၢင်ႇဝႆႉတီႈဢၼ်ၵိုင်ႇထုၵ်ႇလီပူႇၸေႃႇၼၼ်ႉသေ ပႂ်ႉမွင်းဝၼ်း ႁႂ်ႈထိုင်ဝၼ်းသိၼ်ဝၼ်းထမ်းယူႇ။ လူၺ်ႈတၢင်းၸႂ်မႆႈၸႂ်ဝႆးမၼ်းၼၢင်းသေ မိူဝ်ႈထိုင်မႃးဝၼ်းသိၼ်ၼၼ်ႉ ၼႅတ်ႈမိူဝ်းပိုတ်ႇတူၺ်းႁႆလုၵ်ႈၼၼ်ႉၵမ်းလဵဝ်။ မၼ်းၼၢင်းဝူၼ်ႉဝႃႈ တေလႆႈႁပ်ႉငိုၼ်းႁပ်ႉၶမ်းတီႈႁႆၼၼ်ႉ ၼင်ႇၼွင်ႉသၢဝ်မၼ်းလၢတ်ႈ။ မိူဝ်ႈမၼ်းပိုတ်ႇတူၺ်းယဝ်ႉ ၸင်ႇလႆႈႁၼ်ငူးတင်းၼမ်တင်းလၢႆ ယူႇဝႆႉၼႂ်းႁႆၼၼ်ႉ ပေႃးတဵမ်ၵႂႃႇမူတ်း။ မၼ်းၼၢင်းၵေႃႈတူၵ်းၸႂ်သေ ၽႃႈႁႆလုၵ်ႈၼၼ်ႉပႅတ်ႈ လႅၼ်ႈပၢႆႈပေႃးဢမ်ႇႁူႉၵူၼ်ႈႁူႉႁူဝ် ႁဵတ်းႁႂ်ႈမၼ်းၼၢင်းတူၵ်းၶူဝ်လႆ ပေႃးၸမ်တၢႆ။ ဢႃႈပုမ်ႇႁဝ်းၵေႃႈ သုတ်းယဝ်ႉၵႂႃႇတီႈၼႆႈၶႃႈ။ မႂ်ႇသုင်ၶႃႈ။ သင်ဝႃႈမီးတီႈၽိတ်းတီႈပိူင်ႈၵႂႃႇၼႆၵေႃႈ ၶႂၢင်းပၼ်ယႂ်ႇၼမ်သေၵမ်းၶႃႈ။ မႂ်ႇသုင်ၶႃႈ။